ၶႃႈဢမ်ႇဝၢင်းၽႂ်ၶႃႈၼႃႈ ၶႃႈတွၼ်း ၶႃႈၵေႃႈ ယႃႇပေၶဝ်ႈၸႂ်ၽိတ်းၶႃႈၼႃႈ ႁွင်ႉပျေႃႇႁွင်ႉမူၼ်ႈ ယႃႇတူၺ်း ပေႃးပၢင်ႇမူတ်းတွင်း ႁွင်ႉၵေႃႈလႆႈဝႃႈ။ သွင်ႇသွင်တႄႉ မီးမူတ်းတွင်းဢေႃႈ ၼၼ်ႉ ထၢင်ႇတႄႉ သွင်ႇသွင်တႄႉ ပေႃးဝႃႈၼၼ်တႄႉ။ ၶႃႈႁွင်ႉ ၶွင်ၶႃႈၼၼ်ႉ ၶွင်ၶႃႈၼၼ်ႉ ယႃႇၵဝ်း။ ႁႃႉ ၶႃႈ သွင်ႇၼိုင်ႈဝႆႉၵွၼ်ႇၼႃႈၶႃႈတႄႉ။ ၶၼ်လိၼ်ႉၼႃႇဝႃႈ။ ၶၼ်လိၼ်ႉၼႃႇ။ သွင်ႇၼိုင်ႈပဵၼ်သွင်ႇသွင်လူးၼၼ်ႉ ပီႈဢၢႆႈသေၸိုၼ်ႈလၢႆးလႃႈ သွင်ႇၼိုင်ႈ ဢမ်ႇၸႂ်ႈတေႃႈ။ ဢမ်ႇၸႂ်ႈ ႁဝ်းၼပ်ႉၸၢၼ်ႇ သွင်ႇၼိုင်ႈဝႆႉလႃႈ။ သွင်ႇၼိုင်ႈဢမ်ႇၵဵဝ်ႇ သွင်ႇၼိုင်ႈဢမ်ႇၸႂ်ႈၶွင်ၶႃႈ။ ၶႃႈပႅတ်ႈဢဝ်ပႆၵႃႈလႂ်ၵေႃႈဢဝ်ဢႃႈ သွင်ႇၼိုင်ႈဢမ်ႇၸႂ်ႈၶွင်ၶႃႈ။ ၶႃႈပဵၼ်သွင်ႇၼိုင်ႈၶႃႈၼႆႉ။ သွင်ႇၼိုင်ႈၶတ်းလူမ်းၼႃႇဝႃႈၼၼ်ႉ။ ၶဝ်ႈမႃးၵႃႈလႂ်ပဵၼ်သၢမ်ၶမ်း။ ၵေႃႈထွမ်ႇၵႂၢမ်းလူႇၸူးႁၵ်ႉပိူၼ်ႈၼႂ်းဢိူင်ႇ ၸူးပိူင်ပိူၼ်ႈမိူင်းဝၢၼ်ႈႁႆးတႆး တီႈလႃႈတႆးပွမ် ယွၼ်းမႄႈလဵဝ်ၼႆႉ ႁဝ်းလႆႈလွမ်ယၵ်ႉတူၺ်းပိူၼ်ႈမႃးလၢတ်ႈ ထိုင်ၸိုဝ်ႈသူမႃး ထိုင်ၶဝ်ႈမိူင်းထုင်ႉထႆး ၼႆႉႁႃႉ ၶမ်းႁၢင်ႈလီပီႈၼွင်ႉႁဝ်း ထွမ်ႇငိၼ်းလွင်ႈတၢင်းၶၢဝ်ႇသူလႄႈ ပီႈၸၢမ်ၶမ်း ၶဝ်ႈမႃးၶႃႈလႃႈ။ သူၼွင်ႉယင်းဢၢင်ႈဢၢၼ်း ႁႂ်ႈပေႃးလႆႈမႃးသၢင်ႈသဝ်း ႁူမ်ႈႁိူၼ်းႁူမ်ႈယေး ဢၢင်ႈဢၢၼ်း ႁႂ်ႈပေႃးလႆႈမႃး ၶဝ်ႈပဵၼ်မႃးယႃႈလုၵ်ႈမေး ပိူၼ်ႈတႃႇသေ ယိင်းၵျိူၵ်ႈၵူၼ်းလႄႈ ၼႆႁဝ်းၶႂ်ႈယွၼ်းထၢမ်ၼေႃႈၼႆ။ သင်ဝႃႈၼၼ်ႉ ပီႈၼွင်ႉပဵၼ်သင်ၼႃႇ ပီႈဝႃႈယိင်းၵျိူၵ်ႈယိင်းလူဝ်ႇ တူဝ်ၵေႃႈပိူၼ်ႈ ဢၼ်ၵႃႈၶၢႆဝၢၼ်ႈမိူင်း ယုမ်ႇထိုင်ယိင်းၵျိူၵ်ႈမဵဝ်းၼၼ်ႉ ႁဝ်းဝႃႈလႆႈႁၼ်ယိင်းဢၼ်ဝႃႈ ပီႈမဵဝ်းၸိူင်ႉၼႆၼႆႉ ယိင်းယႃႇပေၵဝ်း ယိင်းဢၢင်ႈလီပီႈဝႆႉၼေႃႈ ယႃႇပေၵဝ်း ယိင်းဢၢင်ႈလီပီႈၼေႃႈ ယိင်းၵေႃႈယင်းဢၢင်ႈဢၢၼ်း ႁႂ်ႈပေႃးလႆႈမႃးသၢင်ႈသဝ်းႁူမ်ႈပွင် တီႈပဵၼ်ၼႃႈႁိူၼ်းႁူမ်ႈၵူပ်ႉၶဝ် ပိူၼ်ႈဝႃႈ သင်ဝႃႈၼၼ်ႉ ပီႈၼွင်ႉလီဝႃႈ မႃးၸုမ်းမႃးတွၼ်းယဝ်ႉၼေႃႈ ဢၢင်ႈဢၢၼ်းၼွင်ႉပေႃးဢွၼ်ႇဝၢၼ်ၼႃႇ ယူႇတႃႇသေႇ ယိင်းၼွင်ႉပီႈယိင်းၶဝ်ႈမႃးလီႁႃၵေႃႉၵေႃႉ ပဵင်းၼႆၵေႃႉၵေႃႉယိၼ်းလီ ယိင်းဢၢင်ႈလီပီႈၼေႃႈ ၵမ်းၼႆႉပဵၼ်ၸိူင်ႉလႃႇ မိူၼ်ႁၢင်ႈတီႈလႅပ်ႈ မီးၶီႈဝႆႉၼႆႁႃႉ ယိင်းၼွင်ႉပီႈပဵၼ်ၸိူင်ႉလႃႇ ႁဝ်းၵျၢမ်ႇထၢမ်တူၺ်း ယိင်းၼွင်ႉပီႈႁဝ်းၵျၢမ်ႇထၢမ်တူၺ်း ယိင်းၼွင်ႉပီႈၽွင်ႈ မိူၼ်ၼွင်ႉယိင်း လႆႈမိူဝ်းႁူပ်ႉၺႃး တီႈၼႂ်းၸွင်ႈၽွင်ႈ ၽွင်ႈလူင်ၸိူင်ႉႁိုဝ် ႁဝ်းၵေႃႈဢမ်ႇၼႃႇပွင်ႇ ႁႃႈလူဝ်ႇၸၢင်ႈယွၼ်းယိင်း ၵျိူၵ်ႈၶိူဝ်းၸဝ်ႈၶိူဝ်းၶုၼ် ပိူၼ်ႈဝႃႈ သင်ဝႃႈၼၼ်ႉ ပီႈၼွင်ႉၽွင်ႈ ဢၼ်ၼၼ်ႉ ပီႈၽႅဝ်သေလွၼ်ႉ မိူင်းၶူဝ်ထဵင် ယိင်းၼွင်ႉဢၼ်သမ်ႉမႃးၼင်ႈၵႃး ပီႈဢွၼ်ႇမိူင်းမႃးလႄႈ ၵၢၼ်ၶဝ်ၶဝ်ႈမႃးၶၢႆၼႆ ယိင်းႁၢင်ႈလီပီႈၼွင်ႉ ပေႃးဝႃႈ သဵင်ၼွင်ႉထိုင်တႃမၼ်းလူတ်ႉၼႆၵႃႈ သမ်ႉၺႃးထႅင်ႈသီႇမၢၵ်ႇ ၶဵဝ်လႄႈလေႃးလိူင် ဢဝ်လွင်ႈတႃလိင်းပိူင်မိူဝ်ႈၵႂႃႇ ၵမ်းၼိုင်ႈၼႆႁႃႉ ယိင်းမွၵ်ႇၼႄပိူၼ်ႈၼႂ်းၽူင်း ယိင်းႁၢင်ႈလီပီႈၼွင်ႉ ပဵၼ်ၸိူင်ႉႁိုဝ်လႃႇ ၵမ်းၼႆႉ ယိင်းႁၢင်ႈလီပီႈၼွင်ႉ ယိင်းၼွင်ႉမႃးယုမ်ႇ ႁႃႈလူဝ်ႇၼုမ်ႇၼုမ်ႇ ဝၼ်းယိင်းလႆႈတၢင်းငဝ်ႈ ယိင်းလႆႈတၢင်းငဝ်ႈၼႆႁႆႈ သင်ဝႃႈၼၼ်ႉ ပီႈၼွင်ႉပဵၼ်သင်ၼႃႇ ပီႈဝႃႈၼွင်ႉ ၼွင်ႉၵဵင်ႇ ၼွင်ႉလိူၵ်ႈ ၼွင်ႉယွႆး ၼွင်ႉတူၺ်း ၸိူင်ႉၼႆၵေႃႈ ႁဝ်းဝႃႈ ဢမ်ႇႁႂ်ႈသီႇၼႆႉၵၼ် ယိင်းၸိူင်ႉၼႆၼႆႉ ပဵၼ်လွင်ႈတၢင်းႁၵ်ႉ သူၼွင်ႉႁဝ်း တဵမ်ၸၢင်ႈၼႆႉ ပွင်ႇၼႆႉ ၵၢမ်ႇၽႂ်ၵူၼ်းၼႃႇလႄႈ ၵၢမ်ႇလီၵၼ်ၵွၼ်ႇၶႃႈၼေႃႈ ပီႈၸၢႆးသၼ်ႇၼႃႇ။ ယိင်းႁၢင်ႈလီပီႈၼေႃႈ ၸဵမ်မိူဝ်ႈပီပူၼ်ႉတၼ်း မိူဝ်ႈဝၼ်းပူၼ်ႉမႃး မိူဝ်ႈယိင်းၼွင်ႉမိူဝ်းဢုပ်ႇၺႃးယဝ်ႉ ယိင်းႁၢင်ႈလီပီႈၼေႃႈ ၸွင်ႇပဵၼ်လဝ်ႈ ယိင်းႁၢင်ႈလီပီႈၼေႃႈ ပိူၼ်ႈၼေႃႈ ယွင်ႈပဵၼ်လဝ်ႈ။ ဢေႃႈ ၼႆႉ ႁဝ်းလႆႈငိၼ်း သတၢင်ႇ ၼၼ်ႉၶၢင်ႈဝႆႉၼႂ်းသွင်ႇတိၵ်ႈငႃႈတွၵ်ႇ ယိင်ႈမွၵ်ႇၽြႃးႁဝ်းၶႂ်ႈယွၼ်းထၢမ်ၼႆ။ ၸင်ႇဝႃႈ ၼွင်ႉၼႆႉ ပီႈၼွင်ႉပဵၼ်သင်ၼႃႇ ပေႃးလွင်ႈႁၵ်ႉမဵတ်ႉတႃႇ သဵတ်ႈၸႃႇၼွင်ႉယိင်းၼႆႉ ၵိူတ်ႇႁႂ်ႈလူဝ်ႇမီးဝႃႈ ၸိူင်ႉၼၼ်ၼၼ်ႉ ယိင်းဝၼ်းၵဝ်လိူၵ်ႈၼႆႉ တေႁႂ်ႈႁိုဝ်သီၼီႈၵၼ် ဢၼ်ၼႆႉပဵၼ်လွင်ႈတၢင်းႁၵ်ႉၵၼ် ယိင်းမွၵ်ႇႁွမ် ဢေႃႈ ၵျွင်းဝႃႈ ၸႂ်ၼွင်ႉတူၺ်း ၶဝ်ငိုၼ်းပိူၼ်ႈ ပေႃးသမ်ႉတဵမ်လူတ်ႉၵႃး ၼွင်ႉယိင်းၵေႃႈ ဢၢၼ်းႁႂ်ႈပေႃးလႆႈပဵၼ်မႃးယႃႈ လုၵ်ႈၸၢႆးပိူၼ်ႈတၢင်းၼႆႉ ယိင်းသွပ်ႇၵူၼ်းလီၼႆႉၵေႃႈ ႁဝ်းႁိုဝ်သေၼီႈၵၼ်ၼႃႇ သူၼႃႇ သူၼႃႇ။ ထွမ်ႇၽဵင်းၸွမ်းၵၼ်ၶႃႈ မႂ်ႇသုင်ၶႃႈ။ ထွမ်ႇၽဵင်းၸွမ်းၵၼ်ၶႃႈၼေႃႈ။ မႃးသမ်ႉႁႃၶဝ်ၵွၼ်ႇ သင်သဝ်ယူႇမိူင်းၶႄႇၼႆႉ ႁဝ်းထၢမ် ၵမ်းၼႆႉဝႃႈ ၵျွင်းဝႃႈ သူၼွင်ႉမႃး ၶဝ်ႁႃလုၵ်ႈတႆးၸၢၼ်း ပိူၼ်ႈသဝၼ်ႁႆႈၼၼ်ႉၼႆႉ ႁဝ်းၸွင်ႇတေလႅင်း ဝႃႈတွၼ်ႈတွၼ်ႈသွင်ၵေႃႉ ယႃႇတွၼ်ႈၵေႃႉလဵဝ်။ ၸွင်ႇတေလႅင်း ယိင်းႁၢင်ႈလီပဵၼ်ၼေႃႈ ၵျွင်းဝႃႈ တၢင်းႁၵ်ႉပဵင်းၼႆႉ ယိင်းၼွင်ႉလွမ်ယုၵ်ႉယွႆႈၸၢၼ်း ပိူၼ်ႈပဵၼ်ထႅင်ႈၶုၼ်လႄႈၶမ်း ယိင်းၼွင်ႉပီႈၵမ်းၼႆႉၵေႃႈ ယူႇပိူၼ်ႈဢဝ်ထႅင်ႈတင်းၶိူင်ႈငိုၼ်းလႄႈၶမ်း ၶပ်ႉတၢမ်ဝႆႉပေႉမႅင်ႇ သႅင်ၼွင်ႉယိင်းၸၢမ်ၼႆႉ ႁဝ်းၶႂ်ႈယွၼ်းထၢမ်ၼႃႇ။ သွင်ဝၼ်းၼႃႇ ဝၼ်းၼႆႉ ပီႈၼွင်ႉပဵၼ်ၼႆ ယိင်းၼွင်ႉမီးၵူၼ်းမီးငိုၼ်းမီးၶမ်း တမ်းဢဝ်လွႆးလွႆး ၸႂ်ယိင်းၼွင်ႉၵေႃႈ ၸွႆႈႁူႉတႃႇသေ ယိင်းၼွင်ႉမႃးလႄႇႁႃတီႈၵုင်းထဵပ်ႈမိူင်းၵွၵ်ႇ ယွင်ႈယႃႈပိူၼ်ႈမႃးယဝ်ႉမႃးယွၵ်ႇၼႆ ႁဝ်းၶႂ်ႈယွၼ်းႁူႉၸွမ်းမႃးၵၼ်။ ဢၼ်ၼႆႉ ႁူႉၸွမ်းဝႃႈ ပဵၼ်တီႈပေႃႈယိင်း ပီႈၸႂ်တီႈႁဝ်း ဢမ်ႇႁိုဝ်သီ ယိင်းႁၢင်ႈလီပီႈၼွင်ႉ လိူဝ်ၸိူင်ႉၼၼ် လူဝ်ႇလၢႆႉသူတ်း။ ဢေႃႈ ၼႆႉ ယိင်းၼွင်ႉပီႈ ပေႃးဝႃႈ ၸႂ်ၼွင်ႉယင်းမၢၵ်ႈမီး ၸိူင်ႉၼၼ်ၵေႃႈ ယိင်းၼွင်ႉပီႈႁဝ်းတႄႉ တေသူးတွင်းမုင်ႈမွင်း ႁႂ်ႈပေႃးလႆႈ မိူဝ်ႈပိူင် တၢင်းတႅင်ႇတၢင်းတူဝ် ပေႃးဝႃႈ သႅင်ၼွင်ႉယိင်းဢၢင်ႈဢၢၼ်းၼႆႉ တေပဵၼ်သဝ်းၶမ်း ၽူႈၵေႃႉၼႃႇ။ သွင်ဢၼ်ၼွင်ႉဢၼ်ၼႆႉ ပီႈၼွင်ႉမိူၼ်ၼင်ႇ ၸိုင်ႈဢဝ်တီႈႁူႉတၵႃႇ ယုၵ်ႉမိုဝ်းပၢႆႈပၢႆႈ ယိၼ်းၼႃႈသုၵ်းပႃး မိူဝ်ႈၼေႃႈ ၶမ်ႈလႅင်းၼွင်ႉယိင်းဢၼ်ၼႆႉၼေႃႈ တီႈသၢင်ႈႁဵတ်းၼႆႉၼေႃႈ။ ႁဝ်းတီႈၶွင်ၵႂၢမ်းပုရိၸွၼ်ႇ သၢင်ႈသူတီႈၼိုင်ႈသွင် သဵၼ်ႈၸွၼ်ႇႁွင်ႉၵႂၢမ်းမၢၵ်ႈၵၼ်ၼႃႇၵူၺ်း။ ယိင်းႁၢင်ႈလီပီႈၼႃႇ ႁဝ်းဝႃႈလႆႈတူၺ်းပိူၼ်ႈမႃး လၢတ်ႈၼႃႇၼႆႉ တီႈၼႂ်းသွင် ဢေႃႈ ၵျွင်းဝၢၼ်ႈ ပိူၼ်ႈမႃးႁွင်ႉၵဝ်လဵၵ်ႉလဝ်ႈ ႁွတ်ႈသူႇပွင်ႇ ၸိုင်ႁႂ်ႈပေႃးလႆႈမႃးႁူမ်ႈ မႃးပဵၼ်လုၵ်ႈမႄႈဝၢၼ်ႈ ၶဝ်ၵေႃႈၼွၼ်းႁွမ်ဝႃႈၼႆႁႃႉ ၼႆႁႃႉ။ သွင်ဝၼ်းၼႃႇ ဝၼ်းၼႆႉ ပီႈၼႃႇ ၵမ်းၼႆႉ ပီႈၵေႃႈ ၵိုတ်းၵွၼ်ႇ ယွၼ်းသဵင်ဝႆႉၵွၼ်ႇၼႃႇ တူၺ်းၼႃႇ ၼႆႉၵေႃႈ ၶိုၼ်းၼႂ်းတႆးၵေႃႈ ၶိုၼ်းႁွင်ႉ ၶိုၼ်းဢၢပ်ႇ ယေႃႇၶိုၼ်းတေႃႇၵၼ်လႄႈ ပေႃးၼၼ် ဢၼ်ၶဝ်တီႈၶႃႈ တမ်းယွၼ်းသဵင် ပေႃး တႆးၵေႃႈၼေႃႈ ၵမ်းၼႆႉ ၶိုၼ်းလၢတ်ႈပျေႃႇလႄႈ ၵႂၢမ်းမႃးၸိူဝ်းတႆး ၼင်ႇၵၼ်ၼႆႉ ၶႅမ်ႉၽိတ်းၼႃႇ ၽူႈၵူၼ်းၼႃႇလႄႈ ၶႅမ်ႉၽိတ်းၼႃႇ ၽူႈၵူၼ်းၼႃႇလႄႈ ယူႇၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႅမ်ႉ။